ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႇရယူႇ 4 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႇရယူႇ 13 ၶမ်ႈ၊ 3 ၶမ်ႈ။ ပီၶရိတ်ႉ ဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈ 7 ၶၢဝ်းယၢမ်းၵၢင်ဝၼ်း ဢၼ်ႁဝ်းတေလႆႈမႃးၸၢင်ႈတိုဝ်းၵမ်တြႃး 1 မူင်းတေႃႇထိုင် 3 မူင်းၼႆႉ ၶၢဝ်းယၢမ်းတီႈဢၼ်ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉဢဝ်ထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် ဝၢင်းဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈၼႃႇ၊ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ပွင်ႇဝႃႈ ႁႂ်ႈႁဝ်းလပ်းတႃ ယဝ်ႉၵေႃႈ ပိုတ်ႇတႃတၢင်းၼႂ်း လပ်းတႃတၢင်းၼွၵ်ႈ။ ဢၼ်လႂ်သေၼၼ်ႉ ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဝႅပ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းၸိူင်ႉၼႆၵႂႃႇ လွၵ်ႇလွၵ်ႇလၢႆလၢႆ ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆ၊ ဢမ်ႇၶႂ်ႈၽၢတ်ႇယၢၼ်ၵၼ်ၼႆၵေႃႈ တိုၼ်းတေလႆႈၽၢတ်ႇ၊ ဢမ်ႇၽၢတ်ႇလိပ်းၵေႃႈ ႁူႉဝႃႈတိုၼ်းတေၽၢတ်ႇတၢႆ။ ၵွပ်ႈပိူဝ်ႈၼၼ်ၼႃႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးဢၼ်လႂ်ဢၼ်ၼႆႉ ၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇၸီႉသင်ႇလႆႈ တီႈဢၼ်မၼ်းမိူၼ်ဢူၵ်းမိူၼ်ၸႂ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ် ဢၼ်မၼ်းႁၼ်ငၢႆႈႁၼ်ဝႆးၼႆႉ တီႈဢၼ်လူမ်းထူၺ်ႈၸႂ်ၼႆႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်း၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈတူၺ်း။ တီႈဢၼ်မၼ်းပွင်းယူႇၼၼ်ႉၼႆႉ ယႃႇပေႁႂ်ႈမၼ်းဝႅပ်ႇ၊ တီႈဢၼ်မၼ်းဝႅပ်ႇယူႇၼၼ်ႉ ယႃႇပေႁႂ်ႈမၼ်းပွင်းဢႃႈ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈတေဢုပ်ႉပိူင်ႇလႆႈ။ ပေႃးမိူဝ်ႈလႂ်ၼႆႉ မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ လိူဝ်သေတၢႆၼႆႉ ဢမ်ႇမီးဢၼ်လႂ် တၢင်းၼႃႈၼႆႉ တေလႆႈတၢႆမၼ်ႈမၼ်ႈ။ ၵွပ်ႈပိူဝ်ႈၼၼ်ၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ႁဝ်းထဝ်ႈႁဝ်းၵႄႇမႃး ၵူႈမိူဝ်ႈၵူႈဝၼ်း၊ ဢႃႇယုဢသၢၵ်ႈႁဝ်းၵေႃႈၼမ်မႃး၊ ဢသၢၵ်ႈၼမ်မႃးၵေႃႈ တၢင်းထဝ်ႈၵေႃႈမႃးၸွမ်း၊ တၢင်းပဵၼ်ၵေႃႈမႃးၸွမ်း။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေဢမ်ႇပူၼ်ႉလႆႈတၢင်းတၢႆ။ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ မိူၼ်ႁိူၼ်းလင်ၼိုင်ႈဢႃႈ၊ မၼ်းယူႇၶၢဝ်းယၢမ်းမႃးႁိုင်ယဝ်ႉၼႆၵေႃႈ ႁဝ်းတေႃႇတႄႇတႃႇ ႁႂ်ႈမၼ်းႁၢင်ႈလီႁၢင်ႈငၢမ်းတၢင်းၼွၵ်ႈလႄႈ တၢင်းၼႂ်းၼၼ်ႉၼႆႉ မူတ်ႉပူၵ်ႇမူင်ႈမႅင်း မၼ်းသႂ်ႇယူႇၵိၼ်ယူႇ တင်းမိူဝ်ႈတင်းဝၼ်းဢႃႈ။ မၼ်းတေၵူၼ်ႇတေလူႉ တေၵွႆတေပင်း မိူဝ်ႈလႂ်ဢမ်ႇႁူႉ။ တူဝ်ႁဝ်းၼႆႉၵေႃႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မီးႁူၵေႃႈၼူၵ်ႇမႃးလွႆးလွႆး၊ မီးတႃၵေႃႈမူဝ်းမႃးလွႆးလွႆး၊ မီးၶဵဝ်ႈၵေႃႈဝၢင်ႈ၊ မီးၼိူဝ်ႉမီးၼင်ၵေႃႈႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ တုၵ်ႉၶသဵတ်ႈၸႃႇ ၼႂ်းဢရိယသဵတ်ႈၸႃႇတင်းသီႇၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၵိူတ်ႇၵေႃႈပဵၼ်တုၵ်ႉၶ၊ ထဝ်ႈၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်မႃးၵေႃႈပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ဢမ်ႇပေႃးမၵ်ႉ ဢမ်ႇပေႃးၸိူၵ်ႈ ဢမ်ႇပေႃးထုၵ်ႇၸႂ်ၼႆၵေႃႈ ပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶ သဵတ်ႈၸႃႇသဵင်ႈသဵင်ႈ။ ၸင်ႇဝႃႈ ၸႃႇတိတုၵ်ႉၶ ၵိူတ်ႇမႃးၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ် တုၵ်ႉၶ ပေႃးၵိူတ်ႇလႃႈ။ ၵူၺ်းၵႃႈ ၵူၼ်းႁဝ်းၵမ်ႈၼမ်ၼႆႉ ၵူဝ်တၢႆ ၵူၺ်းၵႃႈ သမ်ႉဢမ်ႇၵူဝ်ၵိူတ်ႇ။ ဢၼ်ၵိူတ်ႇၼႆႉ တုၵ်ႉၶလိူဝ်တၢႆ။ မၼ်းယူႇၼႂ်းတွင်ႉမႄႈၼေႃႈ ၶၢဝ်းတၢင်း 9 လိူၼ် 10 လိူၼ်ၼႃႇ မၼ်းတုၵ်ႉၶမႃးၵိူတ်ႇၼႃႇ။ ဢၼ်ၼႆႉမၼ်းၵေႃႈပဵၼ်ထမ်ႇမတႃႇ ထမ်ႇၶွင်မၼ်း။ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶ လဵၵ်ႉလဵၵ်ႉဢွၼ်ႇဢွၼ်ႇ 1 ဝၼ်း 10 ဝၼ်း 20 ဝၼ်း 1 လိူၼ် 10 လိူၼ် 1 ပီ 10 ပီ ၶိုၼ်ႈၵႂႃႇၵေႃႈ တုၵ်ႉၶ မိူၼ်ၼင်ႇပဵၼ်လုၵ်ႈဢွၼ်ႇ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းပႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶ မိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ ပေႃးဢႃႇယုဢသၢၵ်ႈထဝ်ႈၵႄႇမႃးၼႆႉၵေႃႈ ၶႅၼ်းတုၵ်ႉၶထႅင်ႈ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶ ႁဝ်းတေလႆႈထူပ်းၺႃးၵၼ်ၵူႈၵေႃႉ။ မၼ်းၵေႃႈပဵၼ်မႃးယဝ်ႉ မီးမႃးယဝ်ႉ တူဝ်ႁဝ်းလႄႈသင် ႁိမ်းႁွမ်းႁဝ်းလႄႈသင် ၼႆႉၵေႃႈ ဢမ်ႇမီးၽႂ်ၽၢၼ်ႇလႆႈၼႆၵေႃႈ ဢမ်ႇမီးၽႂ်တေၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈႁေၵေႃႈ ၵွပ်ႈပိူဝ်ႈၼၼ်ၼႃႇ ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပွႆႇၽႃႈဝၢင်းပႅတ်ႈလႄႈလႄႈ။ တွၼ်ႈၼႃႇႁဝ်းၵိူတ်ႇမႃးၵေႃႈ ဢမ်ႇမီးသင်မႃးၸွမ်းႁဝ်းလူးၼၼ်ႉ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼႂ်းတွင်ႉၼၼ်ႉ လုၵ်ႈၵေႃႈဢမ်ႇမႃးၸွမ်း ၽူဝ်မေးၵေႃႈဢမ်ႇမႃးၸွမ်း ႁေႃႁိူၼ်းၵေႃႈဢမ်ႇမႃးၸွမ်း ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ယင်းဢမ်ႇမႃးၸွမ်းၼႃႇ။ မိူဝ်ႈမႃးတႄႇပတိသၼ်ႇထေႇၼႆႉ တေႃႈတႄႉပဵၼ်ၵွၼ်ႈလိူတ်ႈၵႄႈ ႁူဝ်ၵေႃႈဢမ်ႇပႆႇမီး မိုဝ်းၵေႃႈဢမ်ႇပႆႇမီး ၶႃၵေႃႈဢမ်ႇပႆႇမီး တူဝ်ၵေႃႈဢမ်ႇပႆႇမီးၼႃႇ။ ပေႃးမၼ်းယႂ်ႇယႂ်ႇမႃး မၼ်းၸင်ႇတေၽုတ်းဢွၵ်ႇမႃး ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်းၼၼ်ႉၼႃႇ။ ထိုင်တီႈဢွၵ်ႇမႃးၼႆႉ ၸွင်ႇမၼ်းတႃလီယူႇႁႃႉ ၸွင်ႇမၼ်းႁူလီယူႇႁႃႉ ၸွင်ႇမၼ်းမီးၶႃမီးမိုဝ်းယူႇႁႃႉၼႆၵေႃႈ ယင်းဢမ်ႇပႆႇၸၢင်ႈဝႃႈတိူဝ်ႉ။ ပေႃးမၼ်းဢမ်ႇပႆႇၵိူတ်ႇဢွၵ်ႇမႃးတိူဝ်ႉၵေႃႈ ဢမ်ႇပႆႇႁူႉလႆႈလီလီတိူဝ်ႉ ဝႃႈမၼ်းလီဢမ်ႇလီ။ တင်ႈတႄႇမႃးတႄႇပတိသၼ်ႇထေႇၵေႃႈ ယင်းဢမ်ႇမီးသင်မႃးၸွမ်းႁဝ်းတိူဝ်ႉ။ ထိုင်တီႈတၢႆမႃးၼႆႉၵေႃႈ လိူဝ်သေပိူၼ်ႈဢဝ်ၽဝ်ပႅတ်ႈၵၼ်ၼႃႇ ၵေႃႈဢမ်ႇမီးသင်ထႅင်ႈ။ လိူဝ်သေၵၢၼ်လီလႄႈၵၢၼ်ၸႃႉ တီႈဢၼ်ႁဝ်းလႆႈႁဵတ်းဝႆႉ။ ႁဝ်းႁဵတ်းၵၢၼ်လီၼႆႉၵေႃႈ ႁဝ်းၵေႃႈတေလႆႈၸၢင်ႈ၊ ႁဝ်းႁဵတ်းလွင်ႈတၢင်းဢမ်ႇလီၼႆႉၵေႃႈ ႁဝ်းတေလႆႈၶၢမ်ႇ။ ၸင်ႇဝႃႈ ၵၢမ်ႇၼႆႉ ပဵၼ်ၸိူဝ်ႉပဵၼ်ၽၼ်း။ ႁဝ်းမႃးပဵၼ်ၽဝၸၢတ်ႈပၢၼ်ၼႆႉ ႁၢင်ႈလီႁၢင်ႈငၢမ်း ႁၢင်ႈၸႃႉလႄႈသင် ဢႅၵ်ႇပူၼ်ႉ ယွမ်ပူၼ်ႉ ပီးပူၼ်ႉ လမ်ပူၼ်ႉ ၶၢဝ်ပူၼ်ႉလႄႈသင် မီးလႄႈသင် ထၢၼ်လႄႈသင် ၸိူဝ်းၼႆႉ ၵွပ်ႈပိူဝ်ႈၵၢမ်ႇဢၵျွင်းဝၼ်းလင်ႁဵတ်းမႃးၼႆႉ ပဵၼ်မႃး။ ၵၢမ်ႇၵူၼ်းႁဝ်းၼႆႉၵေႃႈ မၼ်းဢမ်ႇမိူၼ်ၵၼ်။ ၵူၺ်းၵႃႈ မၼ်းမိူၼ်ၵၼ်ၼႆႉ မၼ်းမိူၼ်တီႈလႂ်လႃႇ။ ဢၼ်ႁဝ်းမီးႁူဝ် မီးၶႃ မီးမိုဝ်း မီးတူဝ်ၼႆႉ ဢၼ်ၼႆႉ မိူၼ်ၵၼ်သဵင်ႈသဵင်ႈ၊ မၼ်းဢမ်ႇၶျေႃႉၵၼ်၊ ပဵင်းၵၼ်သဵင်ႈသဵင်ႈ။ မီးႁူဝ်ၼိုင်ႈဢၼ် မီးမိုဝ်းသွင်ၶွၼ် မီးၶႃသွင်ၶွၼ် မီးတူဝ်ၼိုင်ႈပွတ်း ဢၼ်ၼႆႉ ပဵင်းၵၼ်မူတ်းမူတ်း၊ ဢမ်ႇလႆႈၶီႈၵႄႉၵၼ်ၼႃႇ၊ မီးမိူၼ်ၵၼ်သဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးဢဝ်ဝႃႇတ ၽြႃးပဵၼ်ၸဝ်ႈဝႃႈတႄႉ ဢၼ်ႁဝ်းလႆႈမႃး ဢင်ႇၵႃႇလၵ်ႉၶၼႃႇ 32 ၼႆႉ လႆႈဝႃႈတဵမ်ထူၼ်ႈယဝ်ႉဢႃႈ၊ လႆႈဝႃႈၵၢမ်ႇလီလိူဝ်ပိူၼ်ႈတီႈသုတ်းဢႃႈ ၼႂ်းလူၵ်ႈလေႃးၵလူင်ၼႆႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးၵၢမ်ႇလီယဝ်ႉၼၼ်ႉ ႁဝ်းပေႃးတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇထႅင်ႈ။ ၼင်ႇႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၼႆ မၼ်းပေႃးတေပဵၼ်ပုတ်ႉထသႃႇသၼႃႇ ဢၼ်ၸႅတ်ႈၼၼ်ႉၼႆၵေႃႈ ႁဝ်းၸင်ႇတေဢွၼ်ၵၼ်မႃး ၵျၢင်ႉတိုဝ်းၵမ်တြႃး။ ၵွပ်ႈပိူဝ်ႈၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းၼႆႉ ၵၢၼ်ဢၼ်ထွတ်ႈဢၼ်မျၢတ်ႈဢၼ်လီ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်ၵၢၼ်ႁဵတ်းၵၢၼ်တြႃး ပဵၼ်ၵၢၼ်ဝိပသ်သၼႃႇ ပဵၼ်ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းဝတသင်ႇၶႃႇရၼႆႉ ၼင်ႇႁိုဝ်ႁဝ်းပေႃးတေပူၼ်ႉလႆႈ လွင်ႈတၢင်းထဝ်ႈ တၢင်းပဵၼ်တၢင်းတၢႆ တႃႇတေဢမ်ႇၵိူတ်ႇထႅင်ႈပွၵ်ႈသွင်ၼၼ်ႉၼႆၵေႃႈ တေလႆႈၶတ်းၸႂ် ႁႂ်ႈမၼ်းပေႃးလႆႈပိုတ်ႇၺႃးၽတူၼိပ်ႉပၢၼ်ႇ ထိုင်ပေႃးပိၵ်ႉဢပႄႇသီႇၽုမ်ႇမိလႆႈၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေပိၵ်ႉလႆႈလႄႈ ဢပႄႇသီႇၽုမ်ႇမိၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပိုတ်ႇၼိပ်ႉပၢၼ်ႇလႆႈၼၼ်ႉၼႆၵေႃႈ ၸင်ႇမႃး ႁဝ်းမႃးဢွၼ်ၵၼ်ၽိုၵ်း ၵျၢင်ႉတိုဝ်းၵမ်တြႃး ဢၼတ်ႉတ ဢၼ်ဝႃႈၼၼ်ႉ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ဝႃႈပဵၼ်ၶွင်ႁဝ်းၼႆႉ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇပေမၼ်းထဝ်ႈမၼ်းၵႄႇ ႁႂ်ႈမၼ်းႁၢင်ႈလီႁၢင်ႈငၢမ်းဝႆႉယူႇသေႇသေႇ၊ ယႃႇပေမၼ်းႁဵဝ်ႇမၼ်းယၢၼ်း၊ ယႃႇပေမၼ်းၼူၵ်ႇမၼ်းမူဝ်း၊ ယႃႇပေမၼ်းဝၢင်ႈ၊ ပေႃးမၼ်းပဵၼ်ၶွင်ႁဝ်းတႄႉ ယႃႇပေမၼ်းမီးၶီႈ၊ ႁႂ်ႈမၼ်းႁၢင်ႈလီႁၢင်ႈငၢမ်း လီလူလီတူၺ်းဝႆႉယူႇသေႇသေႇ မိူၼ်ၼင်ႇဢႃႇယု 15 16။ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉလႄႈ မၼ်းၸင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ တူဝ်ႁဝ်းၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပိူင်လူင်မၼ်းၼႃႇ ႁဝ်းၼင်ႈ ယၵ်ႉတူၺ်း တင်ႈတႄႇသိဝ်ႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ဢေႈ တီႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ တေႃႇထိုင်ပေႃးႁူႉလႅင်း ၸႅင်ႈၸႅင်ႈလႅင်းလႅင်းလီလီ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ပဵၼ်ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်ၼႆႉၵေႃႈ သမ်ႉလီဝူၼ်ႉတူၺ်းလီလီ ၵွပ်ႈပိူဝ်ႈသင်လႄႈဝႃႈ ဢမ်ႇၸႂ်ႈ။ ပေႃးမၼ်းၸဵပ်း မၼ်းမိူၺ်ႈ မၼ်းၵႅၼ်ႇမႃး ပေႃးမၼ်းပဵၼ်ၶႃႁဝ်း ႁဝ်းလူဝ်ႇသင်ႇလႆႈ ယႃႇပေၶိုၼ်ႈ။ ပေႃးမၼ်းပဵၼ်တႃႁဝ်း ႁဝ်းလူဝ်ႇသင်ႇလႆႈ ယႃႇပေမူဝ်း။ ပေႃးမၼ်းပဵၼ်ႁူႁဝ်း လူဝ်ႇသင်ႇလႆႈ ယႃႇပေႁူၼူၵ်ႇ။ ပေႃးဝႃႈမၼ်းပဵၼ်ၶဵဝ်ႈႁဝ်းၼႆ ႁဝ်းလူဝ်ႇသင်ႇလႆႈ ယႃႇပေလွၼ်ႇ။ မၼ်းသမ်ႉပဵၼ်ၸိူင်ႉၼၼ်ၼၼ်ႉၼႃႇ ဝူၼ်ႉတူၺ်းၸဵၼ်းၸႃးတူၺ်း။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တီႈတႄႉမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ မိူၼ်ၼင်ႇၵၢင်ဝၼ်းၼၼ်ႉၼႃႇ။ ၵၢင်ၼႂ်ၸဝ်ႉၵေႃႈ ၽုတ်းဢွၵ်ႇမႃးႁေ ၵၢင်ဝၼ်းမႃးၵေႃႈ တဵင်ႈႁေ လႃႈဝၼ်းမႃးၵေႃႈ တူၵ်းလူင်းႁေ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ၼႂ်းတူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းၵိူတ်ႇမႃးယဝ်ႉၼႆ 10 ပီ 20 ပီ 40 50 60 မၼ်းယင်းတင်ႈ တင်ႈယူႇ။ ၵေႃႈၼႆ ပေႃး 70 80 ၵႂႃႇ မၼ်းတေၵွႆႈၵွႆႈလူႉၵွႆၵႂႃႇ။ ၼႂ်းတူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းပထမယွႆႇၵေႃႈ ပိူၼ်ႈႁွင်ႉၵိူတ်ႇၶိုၼ်ႈ၊ တုတိယယွႆႇၵေႃႈ တင်ႈယူႇ၊ တတိယယွႆႇမႃးၼႆၵေႃႈ လူႉၵႂႃႇ။ ဢမ်ႇမီးၽႂ်တေယူႇၼႂ်းလူၵ်ႈၵမ်ႇၽႃႇ ၵိုၵ်းလူၵ်ႈၵမ်ႇၽႃႇယူႇၼႂ်းထႃႇဝရ ဢမ်ႇမီးၽႂ်တေယူႇလႆႈ။ ႁဝ်းယူႇလႆႈၵေႃႈ ဢမ်ႇပူၼ်ႉၼႂ်းမွၵ်ႈ 100 ပီဢႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းမႃးပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းလူးၼႆ မိူၼ်ႁဝ်းမႃးၼင်ႈတြႃးၼၼ်ႉၼႃႇ။ တီႈပွင်ႇမၼ်းၵေႃႈ ပေႃးႁဝ်းမႃးၼင်ႈမႃး ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး ဢီႈသင်ၸဵပ်း ႁဝ်းတေယုမ်ႇမႃး ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ၵူၼ်ႈၸဵပ်း ႁဝ်းတေယုမ်ႇၸိူင်ႉၼႆ။ သမ်ႉတေလႆႈႁဵတ်းႁိုဝ်လႃႇ။ ပေႃးမၼ်းမႃးတီႈၶႃၼႆႉ ၶႃဢမ်ႇမီး ဢႅဝ်ဢမ်ႇမီး တွင်ႉဢမ်ႇမီး ၵူၼ်ႈဢမ်ႇမီး။ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း။ ၵွပ်ႈပိူဝ်ႈမၼ်းဢမ်ႇမီးလႄႈ မၼ်းၶႂ်ႈၸဵပ်းၵေႃႈၸဵပ်းႁင်းမၼ်း ၶႂ်ႈသႅပ်ႇၵေႃႈသႅပ်ႇႁင်းမၼ်း ၵမ်းၸဵပ်း ၵမ်းသႅပ်ႇ ၵမ်းၵႅၼ်ႇယူႇႁင်းမၼ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႃႇ ဢၼတ်ႉတဝႃႈၼႆႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်။ ဢၼ်ၼႆႉၶေႃႈထီႉၼိုင်ႈ။ ပေႃးမၼ်းၼႃႇ ပေႃးမၼ်းၸဵပ်းၼႆ မၼ်းတေမႃးတီႈလႂ်ဢႃႈ။ ၵူၺ်းၵႃႈ ပေႃးမၼ်းပႆႇၸဵပ်းၼႆၼႆႉ ၸႂ်မၼ်းတေပိဝ် ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵူၺ်းၵႃႈ ၸႂ်တီႈဢၼ်ႁဝ်းဝူၼ်ႉ ၸဵၼ်းၸႃးၵႂႃႇလွင်ႈတၢင်းလင် ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၼင်ႇၵူၼ်းတၢႆ မၼ်းမိူၼ်ၶွင်တီႈဢၼ်ပႅတ်ႈယဝ်ႉဢႃႈ။ မိူၼ်ႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ဢႃႈ၊ မိူၼ်ႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈယဝ်ႉၼႆလႄႈ တေဢဝ်ပွၵ်ႈၵဵပ်းၵိၼ်ၶိုၼ်းယူႇႁႃႉ။ ၼၼ်ႉၵေႃႈ မိူၼ်ၼင်ႇၵူၼ်းတၢႆၵႂႃႇယဝ်ႉလႄႈ မၼ်းတေၶိုၼ်းလႆႈယူႇႁႃႉ၊ ဢမ်ႇၶိုၼ်းလႆႈ။ ႁဝ်းႁဵတ်းသင်ဝႆႉၵေႃႈယဝ်ႉ တၢင်းလင်ၼႆႉ မၼ်းပူၼ်ႉၵႂႃႇမူတ်းမူတ်းယဝ်ႉ၊ တေပွၵ်ႈမႃးမိူၼ်ၵဝ်ႇ ဢမ်ႇပဵၼ်လႆႈဢႃႈ။ ၵွပ်ႈပိူဝ်ႈၼၼ် တၢင်းလင်တီႈဢၼ်ႁဝ်းဝူၼ်ႉယူႇၼႆႉ မိူၼ်ၼၼ်ဢႃႈ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ ႁဝ်းၵႂႃႇလၢမ်းဝူၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃးလႄႈသင်၊ လူင်မႃးလႄႈသင်၊ လိူၼ်မႃး ပီၼႃႈမႃးၼၼ်ႉလႄႈသင်။ မၼ်းမိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ၊ ႁဝ်းၵႂႃႇဝူၼ်ႉလွင်ႈမိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ထိုင်တီႈမိုၼ်းတႃမႃးတႄႉၵေႃႈ ဢမ်ႇမီးသင်တႄႉ၊ ဢမ်ႇမီးၽႂ်ႁူႉလၢမ်းလႆႈတႄႉဝႃႈ မိူဝ်ႈၽုၵ်ႈတေပဵၼ်ႁိုဝ်။ ၵေႃႈၼႆ ႁဝ်းၼင်ႈယူႇ မၼ်းမႃးႁႃႁဝ်းယူႇ သမ်ႉဢမ်ႇဝူၼ်ႉ။ ဢၼ်ႁဝ်းဝူၼ်ႉယူႇ ႁဝ်းသမ်ႉဢမ်ႇႁၼ်ၼႆ၊ ဢၼ်ႁဝ်းႁၼ်ယူႇ ႁဝ်းၵေႃႈသမ်ႉဢမ်ႇမေႃဝူၼ်ႉမၼ်းၼႆ ပဵၼ်ႁိုဝ်။ မိူၼ်ၼင်ႇၵူၼ်းတႃမွတ်ႇ မၼ်းဢမ်ႇႁၼ်ၼၼ်ႉၼႃႇ၊ မၼ်းဢမ်ႇဝူၼ်ႉၼၼ်ႉၼႃႇ။ ပေႃးႁၼ်ၵေႃႈ ပေႃးဝူၼ်ႉၵေႃႈ သမ်ႉဢမ်ႇႁၼ်ၼၼ်ႉၼႃႇ။ ဢၼ်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ၊ မိူၼ်ၼင်ႇ ပေႃးႁဝ်းႁဵတ်းၵႂႃႇၸိူင်ႉၼၼ်ၼႆ မၼ်းတေၶႂ်ႈလပ်းပႅတ်ႈယဝ်ႉၼႃႇ၊ တေၶႂ်ႈလပ်းၸုၵ်း ၶႂ်ႈလပ်းၼွၼ်းပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈသင်လႄႈပဵၼ်ၼႆ ၸႂ်ႁဝ်းၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မိူၼ်ၼင်ႇလိင်းဢႃႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢမ်ႇမီးမိူဝ်ႈၵိုတ်းမိူဝ်ႈလိုဝ်ႈမိူဝ်ႈသဝ်းလႆႈ။ သိုပ်ႇဝူၼ်ႉဢၼ်ၼိုင်ႈဢၼ်ၼိုင်ႈ ၵိင်ႇၼိုင်ႈယဝ်ႉၵိင်ႇၼိုင်ႈၼႆႉ ၵွပ်ႈပိူဝ်ႈသင်လႄႈပဵၼ်ၼႆၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉ မၼ်းဢမ်ႇၸႂ်ႈၸႂ်ႁဝ်း။ ဝူၼ်ႉတူၺ်းလီလီ ထတ်းတူၺ်းလီလီ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ တီႈဢၼ်မၼ်းမိူၼ်ၸႂ်ႁဝ်း ႁႂ်ႈမိူၼ်ၼင်ႇၸႂ်ႁဝ်းပဵၼ် ႁႂ်ႈဝူၼ်ႉမိူၼ်ၼင်ႇၸႂ်ႁဝ်းဝူၼ်ႉ ၸႂ်ႁဝ်းသူးတွင်းၸိူင်ႉႁိုဝ် ၶႂ်ႈလႆႈၸိူင်ႉၶႂ်ႈပဵၼ်ၸိူင်ႉႁိုဝ်ၼၼ်ႉ ႁႂ်ႈပေႃးတဵမ်ထူၼ်ႈ မီး တီႈႁႂ်ႈမိူၼ်ၸႂ်ႁဝ်းတႄႉ မၼ်းတိုၼ်းပဵၼ်လႆႈ။ ၸႂ်ႁဝ်း တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ တေႁႂ်ႈမၼ်းၵိုတ်းလႆႈ တေႁႂ်ႈမၼ်းဝူၼ်ႉဢၼ်လႂ် ၶိုင်ပေႃးပဵၼ်ဢၼ်ၼၼ်ႉဢၼ်ဝႃႈၼၼ်ႉ တိုၼ်းဢမ်ႇလႆႈလႃးလႃး တိုၼ်းဢမ်ႇမီးလႃးလႃး တိုၼ်းဢမ်ႇပဵၼ်လႆႈလႃးလႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ ဢၼတ်ႉတ။ လၢႆးဢၼတ်ႉတၼႆႉ ပဵၼ်ၸိူင်ႉၼႆ။ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁူႉတူဝ် ႁူႉတီႈဢၼ်မၼ်းဢမ်ႇမီးတူဝ်။ မၼ်းမႃးတီႈၸႂ်ၼႆႉၵေႃႈ ႁႂ်ႈႁဝ်းႁူႉၸႂ် ႁူႉတီႈဢၼ်မၼ်းဢမ်ႇမီးၸႂ်ဢႃႈ။ ပေႃးမၼ်းႁၼ်ၸႂ်ယဝ်ႉၼႆၵေႃႈ တီႈတႄႉၼႆႉၵေႃႈ ၸႂ်ဢမ်ႇမီးယူႇၼႆ ႁဝ်းယင်းထၢင်ႇဝႃႈမၼ်းမီးယူႇ ထၢင်ႇဝႃႈပဵၼ်ၸႂ်ႁဝ်းယူႇတိၵ်းတိၵ်း။ တီႈတႄႉမၼ်းဢမ်ႇၸႂ်ႈ ပေႃးမၼ်းၸႂ်ႈၼႆ ႁဝ်းလူဝ်ႇထိင်းမၼ်းလႆႈ။ ၵွပ်ႈပိူဝ်ႈဢမ်ႇထိင်းမၼ်းလႆႈၼႆလႄႈ မၼ်းၸင်ႇတေဝႃႈ မၼ်းဢမ်ႇပဵၼ်ၸႂ်ႁဝ်း။ ၵူၺ်းၵႃႈ ဢမ်ႇထိင်းလႆႈသေတႃႉၼႆၵေႃႈ တေလႆႈႁဵတ်းႁိုဝ်လႄႈ ဢမ်ႇႁႂ်ႈမၼ်းပိဝ်လႃႇ ဢမ်ႇႁႂ်ႈမၼ်းၽုင်ႉပိဝ်လႃႇ။ ၼင်ႈယူႇႁိုင်ႁိုင် ယႃႇပေၼိုင်၊ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ပေႃးတုၵ်ႉၶၵိူတ်ႇ ၸဵပ်းၵိူတ်ႇမႃးယဝ်ႉ ၸင်ႇတေႁၼ်သဵတ်ႈၸႃႇ တီႈဢၼ်မၼ်းမီးတႄႉ၊ တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ ပေႃးဝႃႈမၼ်းႁၼ်ၸဵပ်း ႁၼ်တုၵ်ႉၶမႃးယဝ်ႉၼႆၵေႃႈ ဢၼ်ၸႂ်ၽုင်ႉၸႂ်ပိဝ်ၼႆႉ ဢမ်ႇမီးဢႃႈ၊ ၵိုတ်းပႅတ်ႈမူတ်းမူတ်းဢႃႈ။ ၸႂ်ၽုင်ႉပိဝ်ၼႆႉ မၼ်းၵႂႃႇၽုင်ႉပိဝ်လွင်ႈသင်လႃႇ၊ ၽုင်ႉပိဝ်လွင်ႈၵူၼ်းၵေႃႉၼႆႉ ၵူၼ်းၵေႃႉၼၼ်ႉ၊ ၵမ်းလွင်ႈပီႈ ၵမ်းလွင်ႈၼွင်ႉ ၵမ်းလွင်ႈလုၵ်ႈလွင်ႈလၢင်း ၵမ်းလွင်ႈၽူဝ်လွင်ႈမေး ၵမ်းလွင်ႈၵေႃႉၼၼ်ႉၵေႃႉၼႆႉ လွင်ႈႁိူၼ်းၼႆႉႁိူၼ်းၼၼ်ႉ လွင်ႈဝၢၼ်ႈၼႆႉဝၢၼ်ႈၼၼ်ႉ လွင်ႈမိူင်းၼႆႉမိူင်းၼၼ်ႉ လွင်ႈဢိူင်ႇၼႆႉဢိူင်ႇၼၼ်ႉ လွင်ႈတီႈၼိုင်ႈယဝ်ႉတီႈၼိုင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူဝ်ႉၵေႃႈ ၵႂႃႇဝူၼ်ႉလွင်ႈပိူၼ်ႈၼႆႉ ပေႃးယဝ်ႉဝူၼ်ႉလွင်ႈၶဝ်ဢေႃႈ၊ ၵမ်းပေႃးယဝ်ႉဝူၼ်ႉလွင်ႈႁဝ်းဢေႃႈ။ ၵွပ်ႈပိူဝ်ႈမီးပိူၼ်ႈ မီးၶဝ် မီးႁဝ်း ၼႆတိၵ်းတိၵ်း။ ဢေႃႈ ပိူၼ်ႈၼၼ်ႉၵေႃႈ မၼ်းဢမ်ႇမီး၊ ၶဝ်ၼၼ်ႉၵေႃႈ မၼ်းဢမ်ႇမီး၊ ဢၼ်ႁဝ်းၼႆႉၵေႃႈ မၼ်းဢမ်ႇမီး၊ ၵဝ်ၼႆႉၵေႃႈ မၼ်းဢမ်ႇမီးၼင်ႇၵဝ်ႇ ပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉ ႁဝ်းဝႃႈမႃးလွင်ႈၸႂ်။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်။ ၵူၺ်းဝႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၸိူၵ်ႈဢၼ်ပိူၼ်ႈယွင်ႈပိူၼ်ႈယေႃး၊ ဢၼ်ပိူၼ်ႈသႄႉပိူၼ်ႈၼႄးမၼ်းၼႆႉ မၼ်းဢမ်ႇပေႃးၸိူၵ်ႈ။ မၼ်းၸိူၵ်ႈဢၼ်ပိူၼ်ႈယွင်ႈဢၢမ်း ဢၼ်ပိူၼ်ႈဝႃႈလွင်ႈလီၵႄႈ လွင်ႈဢၼ်ဢမ်ႇလီၼႆႉ မၼ်းဢမ်ႇပေႃးၸိူၵ်ႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ ပဵၼ်ၸိူင်ႉၼၼ်ၼႃႇ။ မိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းၼမ်ႉဢႃႈ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈပဵၼ်လေႃးၵုတ်ႉတရႃႇ။ ၼႂ်းၵၢၼ်လေႃးၵုတ်ႉတရႃႇၼႆႉၼႆႉ မၼ်းတေလႆႈသၢၼ်ၶတ်းလူၵ်ႈလေႃးၵ။ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼၼ်ႉ။ မၼ်းတုၵ်ႉၶမႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇၵူဝ်။ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းယူႇႁိုင်လႆႈၼင်ႇၵဝ်ႇ။ ပေႃးတူၺ်းၵႂႃႇတူၺ်းမႃးၵေႃႈ ပေႃးမႃးဝူၼ်ႉထတ်းသၢင်တူၺ်း ႁဵတ်းၵေႃႈယဝ်ႉ ဢမ်ႇႁဵတ်းၵေႃႈယဝ်ႉ တြႃးၼႆႉ တုၵ်ႉၶၼႆႉ မၼ်းယူႇၸွမ်းႁဝ်းလႆႈသေႇသေႇ မၼ်းယူႇလႆႈ။ ပေႃးယဝ်ႉ မၼ်းမႃးၵေႃႈ မၼ်းၵေႃႈၵႂႃႇ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းမႃးၼင်ႈတြႃးၼႆႉၵေႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ပေႃးႁဝ်းယူႇတူၺ်း တူၺ်းၵႂႃႇတိၵ်းတိၵ်းယဝ်ႉၵေႃႈ ယွမ်းႁပ်ႉမၼ်းလႆႈယူႇတိၵ်းတိၵ်းယဝ်ႉၼႆၵေႃႈ ဢၼ်ၸဵပ်းမၼ်းၵေႃႈႁၢႆပႅတ်ႈၼႃႇ။ ဢမ်ႇၸႂ်ႈဝႃႈ မၼ်းတေၸဵပ်း ၸဵပ်း ၸဵပ်းယူႇတိၵ်းတိၵ်းလႄႈ ဢမ်ႇမီးမိူဝ်ႈႁၢႆ ဢမ်ႇၸႂ်ႈ။ ႁဝ်းလူဝ်ႇမေႃဝႆႉဝၢင်းၸႂ်ၵႄႈၼင်ႇၵဝ်ႇ။ တွင်းဝႃႈ တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်တိူဝ်ႉ၊ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဢၼ်ပျေႃႇမူၼ်ႈသိူဝ်းၼၼ်ႉၼႆၵေႃႈ မၼ်းယူႇထႃႇဝရၸွမ်းႁဝ်းလႆႈ၊ မၼ်းမႃးဢဝ် မၼ်းၵေႃႈၵႂႃႇၼင်ႇၵဝ်ႇဢႃႈ။ မိူၼ်ႁဝ်းယူႇၸွမ်းမေႃၸွမ်းမိူၼ်း ၼၼ်ႉၵေႃႈမိူၼ်ၼၼ်ၼႃႇ။ ဢမ်ႇၸႂ်ႈဝႃႈ ႁဝ်းတေႁႆႈတေႁွင်ႉၼႆ တေဢမ်ႇပေႃးၸႂ်ဢဝ် ၵူႈၶိင်ႇၵူႈၶၢဝ်းယၢမ်းၵေႃႈ ဢမ်ႇၸႂ်ႈ။ ဢမ်ႇၸႂ်ႈၵေႃႈ ႁဝ်းတေယုမ်ႉတေၶူဝ် တေပျေႃႇတေမူၼ်ႈယူႇ သိူဝ်းယူႇ ၵူႈၶိင်ႇၵူႈဝၼ်းၵေႃႈ ဢမ်ႇၸႂ်ႈ။ မၢင်ၶိင်ႇမၢင်ၶၢဝ်းၵေႃႈ ပဵၼ်မၢင်မဵဝ်းပႅတ်ႈ။ ၵၢင်ၼႂ်ၸဝ်ႉမႃး ၶႂ်ႈလီၵေႃႈလီ ၶႂ်ႈၸႃႉၵေႃႈၸႃႉ၊ ၵၢင်ဝၼ်းမႃး ၶႂ်ႈလီၵေႃႈလီ ၶႂ်ႈၸႃႉၵေႃႈၸႃႉ၊ ဝၢႆးဝၼ်းမႃး ၶႂ်ႈလီၵေႃႈလီ ၶႂ်ႈၸႃႉၵေႃႈၸႃႉ၊ ၶမ်ႈမႃး ၶႂ်ႈလီၵေႃႈလီ ၶႂ်ႈၸႃႉၵေႃႈၸႃႉ။ ၸႂ်ႁဝ်းၼႆႉ မၼ်းပေႃးပဵၼ်ၵႂႃႇ ၵူႈၶိင်ႇၵူႈၶၢဝ်းယၢမ်း လႅၵ်ႈလၢႆႈၵႂႃႇ ၵူႈၶိင်ႇၵူႈၶၢဝ်းယၢမ်းမၼ်း။ ၸႂ်ပျေႃႇ ၸႂ်ဢမ်ႇပျေႃႇ ၸႂ်သိူဝ်း ၸႂ်ဢမ်ႇသိူဝ်း ၸိူၵ်ႈဢမ်ႇၸိူၵ်ႈ လီဢမ်ႇလီ ၶႂ်ႈႁႆႈၶႂ်ႈၶူဝ် ၸိူဝ်းၼႆႉၼႆႉ မၼ်းပေႃးပဵၼ်ယူႇၸိူင်ႉၼၼ်ယူႇယဝ်ႉၼႃႇ။ ၵေႃႈၼႆ ပေႃးဢဝ်လွင်ႈတြႃး ဢၼ်ႁဝ်းလူဝ်ႇမေႃဝႆႉဝၢင်းၸႂ်ၼႆႉ ႁွင်ႉဝႃႈ လေႃးၵုတ်ႉတရႃႇ မၼ်းယူႇၼိူဝ်လူၵ်ႈလေႃးၵတင်းသဵင်ႈ။ ၽိုၵ်းတႃႇတေႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ ၵွပ်ႈပိူဝ်ႈႁဝ်းဢမ်ႇပၢႆႈလႆႈဢႃႈ ၼႂ်းလေႃးၵလူင်ၼႆႉ မၼ်းမိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇသေတႃႉၼႆၵေႃႈ မၼ်းတေဢမ်ႇတိတ်းၵၼ်ၼႃႇ။ ပေႃးႁဝ်းမေႃၽိုၵ်းယူႇၸွမ်းမၼ်းႁႂ်ႈလႆႈ ၵွပ်ႈပိူဝ်ႈသင် ၸဵပ်းလႄႈတုၵ်ႉၶ ဢၼ်ဝႃႈၼႆႉ ႁဝ်းၶႂ်ႈပၢႆႈသိုဝ်ႉၵေႃႈ ပၢႆႈမၼ်းဢမ်ႇပူၼ်ႉလႆႈဢႃႈ။ မၼ်းမိူၼ်ငဝ်းလႅၼ် ၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ဢၵျွင်းၸဵပ်းလႄႈ ဢၵျူဝ်းၸဵပ်း၊ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ၊ ၽူၼ်တုၵ်ႉၶလႄႈ ႁဵတ်ႇတုၵ်ႉၶၼႆႉ မၼ်းၸွမ်းၵၼ်တိၵ်းတိၵ်းဢႃႈ။ ပေႃးမီးၸဵပ်းလႄႈသင် မီးၸႂ်ဢမ်ႇပေႃးၸႂ်လႄႈသင် ၸိူၵ်ႈၸႂ်လႄႈသင် ဢမ်ႇၸိူၵ်ႈလႄႈသင် ၸိူၵ်ႈသဵင်လီ ဢမ်ႇၸိူၵ်ႈသဵင်လီ ၸိူၵ်ႈႁၢင်ႈလီ ဢမ်ႇၸိူၵ်ႈႁၢင်ႈလီ လီထွမ်ႇ ဢမ်ႇလီထွမ်ႇ လီတူၺ်း ဢမ်ႇလီတူၺ်း လီၼူမ် ဢမ်ႇလီၼူမ် လီၵိၼ် ဢမ်ႇလီၵိၼ် လီၼုင်ႈ ဢမ်ႇလီၼုင်ႈ လီၸိူၵ်ႈ ဢမ်ႇလီၸိူၵ်ႈ ၸိူဝ်းၼႆႉၼႆႉ ဢၼ်ၸိူဝ်းၼၼ်ႉၼၼ်ႉၼႆႉ မၼ်းပဵၼ်တုၵ်ႉၶ။ ႁဵတ်ႇတီႈဢၼ်ၶႂ်ႈလႆႈ ဢမ်ႇၶႂ်ႈလႆႈၼၼ်ႉ မၼ်းပဵၼ်တူဝ်ႁဵတ်ႇတုၵ်ႉၶ။ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၼုင်ႈယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈၼႆႉပွၵ်ႈ။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ဢမ်ႇၸၢင်ႈၼူမ်ဢၼ်ၽိတ်း သူပ်းဢမ်ႇၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈထိတိူဝ်ႉၼုင်ႈဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း။ ဢၼ်ႁဝ်းၸိူၵ်ႈ ဢၼ်ႁဝ်းမိုတ်ႈၼၼ်ႉ မၼ်းပဵၼ်ဢၼ်ၽိတ်းလွၼ်ႉလွၼ်ႉ ၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းၵိူတ်ႇ တၼ်ႇႁႃႇၵိလေႇသႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ၶႂ်ႈမီး ဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈ ၵွပ်ႈပိူဝ်ႈၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်းၼၼ်ႉၼႃႇ ၵွပ်ႈပိူဝ်ႈဢၵျွင်းဢၵျူဝ်း ဢၵျူဝ်း မၼ်းႁဵတ်းၵၢၼ်ယူႇတိၵ်းတိၵ်းၼၼ်ႉလႄႈ မၼ်းၵေႃႈၽိုင်ပွင်ၵၢၼ် တႃႇတေႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်း။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇမေႃၽိုၵ်းဝၢင်းလႆႈ ပေႃးမိူဝ်ႈလႂ်ႁဝ်းတိတ်းပျေႃႇတိတ်းမူၼ်ႈ ႁဝ်းၵူဝ်တုၵ်ႉၶၼႆၵေႃႈ ႁဝ်းၵေႃႈတေလႆႈတုၵ်ႉၶယူႇတိၵ်းတိၵ်းဢႃႈ၊ တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် လၢႆးဢၼ်ႁဝ်းမႃးၽိုၵ်းသၢင်ႈတိုၵ်းၵမ်ၼၼ်ႉ ၸဵပ်းၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၵဝ်၊ တုၵ်ႉၶၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၵဝ်။ ဢၼ်ႁဝ်းမႃးႁဵတ်းၵၢၼ်တြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၵူၺ်းၼႆႉ တေပဵၼ်ႁိုဝ်ၵေႃႈယဝ်ႉယႃႇ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ လူႇပၼ်တြႃး တြႃးသင်ႇၶႃႇယဝ်ႉလႄႈ ႁဝ်းတေဢမ်ႇဢဝ်ၶိုၼ်းယဝ်ႉ။ ၼႂ်းၸူဝ်ႈဢၼ်ႁဝ်းၼင်ႈတြႃးၼႆႉ ထိုင်ပေႃးလႆႈလူႇတႄႉတႄႉ ၶိုဝ်းမၼ်းပေႃးပဵၼ်လူႇဢၼ်မျၢတ်ႈဢၼ်ၶိုၵ်ႉတွၼ်းတႄႉတႄႉၼႆႉ ဢၼ်ႁဝ်းမႃးဢွၼ်ၵၼ်ၼင်ႈ ၽႃႇဝၼႃႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၵေႃႈဢွၼ်ၵၼ်လူႇၶၼ်ႇထႃႇႁႃႈပိူင်ယူႇၼၼ်ႉ တြႃး တြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင်။ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၶၢဝ်းၼႆႉ လူႇပၼ်တြႃး တြႃးသင်ႇၶႃႇယဝ်ႉၶႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ ႁဝ်းတေဢမ်ႇဢဝ်ပွၵ်ႈၶိုၼ်းဢႃႈ ဝႆႉၸႂ်ၸိူင်ႉၼႆၵမ်း။ မၼ်းတၢႆ မၼ်းပဵၼ်သင်ၼင်ႇၵဝ်ႇ တူၺ်းၵႂႃႇတိၵ်းတိၵ်း။ သင်ဝႃႈမၼ်းတၢႆၼႆၵေႃႈ တၢႆတင်ႈတႄႇယူႇၼႂ်းတွင်ႉမၼ်းဝႃႈ ပဵၼ် 9 လိူၼ် 10 လိူၼ်ၼၼ်ႉၼႃႇ။ ယင်းဢမ်ႇၸၢင်ႈၵႂႃႇတၢင်းလႂ် ၶူတ်းၶူၺ်ႇဝႆႉၼႂ်းတွင်ႉဝႆႉၼႃႇ။ ထိုင်တီႈၵိူတ်ႇဢွၵ်ႇမႃး ႁူၵေႃႈလီ တႃၵေႃႈလီ မိုဝ်းၵေႃႈလီ ၶႃၵေႃႈလီ ဢမ်ႇႁၵ်းဢမ်ႇၶၢတ်ႇလူး။ လုၵ်ႇဢမ်ႇႁၵ်း ဢဵၼ်ဢမ်ႇၶၢတ်ႇ ၼိူဝ်ႉဢမ်ႇသဵင်ႈ လိူတ်ႈဢမ်ႇႁႅင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃး 2 ၸူဝ်ႈမူင်းၼႆႉ ဢမ်ႇၶႂ်ႈလႃႇႁၢင်ႈဢိတ်းဢႃႈ။ ၵွပ်ႈပိူဝ်ႈၼၼ် ဝႆႉၸႂ်တီႈၼႆႈ ဢဝ်ပဵၼ်ႁႅင်းဢူၵ်းႁႅင်းၸႂ် တူၺ်းၵႂႃႇ ႁႂ်ႈပေႃးႁူႉတီႈပွင်ႇ တီႈၸႅင်ႈတီႈလႅင်းမၼ်း။ ၵွပ်ႈပိူဝ်ႈဢတ်ႉတၼႆႉ မၼ်းတေသေႃႇသူၼ်းႁဝ်း ၵူႈၸိူဝ်ႉၵူႈလွင်ႈဢႃႈ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပေႃးမႃးၼင်ႈၼၼ်ႉ ဢၼ်ၼၼ်ႉၼႃႇ မၼ်းတေယႃႉတီႈၵဝ်ႁဝ်း တေႁႂ်ႈႁဝ်း ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း လွင်ႈတၢင်းဝူၼ်ႉၽိတ်းၵေႃႈ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ပေႃးတၢင်းႁၼ်ၽိတ်းမႃးၵေႃႈ တၢင်းဝူၼ်ႉၽိတ်းၵေႃႈၸွမ်းဢႃႈ။ ပေႃးပဵၼ်ၼၼ်ၵေႃႈ ၸွမ်းမၼ်းယူႇတိၵ်းတိၵ်းဢႃႈ။ ၵမ်းၼႆႉ ၼင်ႇႁိုဝ်လႄႈ ပေႃးတေဢမ်ႇၸွမ်းမၼ်း၊ ၼင်ႇႁိုဝ်လႄႈ ပေႃးတေႁၼ်ဢၼ်မၢၼ်ႇမႅၼ်ႈ၊ ၼင်ႇႁိုဝ်လႄႈ ပေႃးတေဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉၵေႃႈ ႁဝ်းၽိုၵ်းယူႇမိူဝ်ႈလဵဝ်ၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဢၼ်ၼႆႉ တၢင်းႁၼ်မၢၼ်ႇမႅၼ်ႈ။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ပဵၼ်ႁိုဝ်ၵေႃႈယဝ်ႉ ၵေႃႈလူႇပၼ်ၽြႃး တြႃး သင်ႇၶႃႇယဝ်ႉ ၵေႃႈဢမ်ႇဢဝ်ပွၵ်ႈၶိုၼ်းတိူဝ်ႉ မိူဝ်ႈလဵဝ်ၼႆႉ။ ၸူဝ်ႈၵႅပ်ႉၸူဝ်ႈၶၢဝ်း တီႈႁဝ်းယူႇမိူဝ်ႈလဵဝ်ၼႆႉၵေႃႈ လူႇဝႆႉၵမ်းၼိုင်ႈၵွၼ်ႇ။ ပဵၼ်ႁိုဝ်ၵေႃႈယဝ်ႉဢႃႈ ႁူႉဝႃႈၵၢၼ်ၼႆႉ မၼ်းတေႁိုဝ်ယဝ်ႉ မၼ်းယဝ်ႉ ႁႂ်ႈပွၵ်ႈၵၢၼ်ႁေႃၵၢၼ်ႁိူၼ်း ၵၢၼ်လေႃးၵလူင်ၼႆႉ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း။ ၼႆႉႁဝ်းမႃးႁဵတ်းၵၢၼ်တြႃးယဝ်ႉၼႆၸိုင် ဝႆႉၸႂ်ၵတ်းၵတ်းယဵၼ်ယဵၼ်၊ ယႃႇပေဝႆႉၸႂ်ၽူင်ႉၸႂ်ပိဝ်၊ ယႃႇပေဝႆႉၸႂ်တိတ်းၸႂ်ၸပ်းၸႂ်ပႅၼ်ႇသင် ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁႂ်ႈႁဝ်းပွႆႇဝၢင်းပႅတ်ႈသဵင်ႈသဵင်ႈ။ လွင်ႈဢၼ်တၢင်းႁဝ်းၶီၸႂ်မွင်ၸႂ် ဢၼ်ႁဝ်းမႆႈၸႂ် မႆႈၸႂ်ၼႆႉ မႆႈၸႂ်ဢၼ်ၼႃႈ ႁူင်ဢၼ်ၼႆႉ ႁူင်ဢၼ်ၼႃႈၼၼ်ႉၼႆၵေႃႈ ဝၢင်းပႅတ်ႈၵမ်းၼိုင်ႈ။ မဵဝ်းၼၼ်ႉ မၼ်းပဵၼ်ၵွင်ၼၵ်း ဢၼ်ႁဝ်းလႆႈဝႅၵ်ႇဝႆႉမႃး ၼႂ်းသင်ႇသရႃႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉၵေႃႈ ႁဝ်းပေႃးဝႅၵ်ႇမႃးယူႇဢႃႈ။ ပေႃးဝႃႈမၼ်းၼၵ်းၼႆၵေႃႈ လူဝ်ႇဝၢင်းဝႆႉၵမ်းၼိုင်ႈ။ ႁူႉဝႃႈမၼ်းၼၵ်းၼႆၵေႃႈ ၸင်ႇဝႃႈ ယႃႇပေၵႂႃႇဝူၼ်ႉလွင်ႈပိူၼ်ႈ၊ ယႃႇပေၵႂႃႇဝူၼ်ႉလွင်ႈၶဝ်၊ ယႃႇပေၵႂႃႇဝူၼ်ႉလွင်ႈႁဝ်း၊ ထိုင်တီႈမႃးႁၼ်ၵဝ်ၵေႃႈ ၵဝ်ၼႆႉၵေႃႈဢမ်ႇမီး၊ ပိူၼ်ႈၵေႃႈဢမ်ႇမီး၊ ၶဝ်ၵေႃႈဢမ်ႇမီး၊ ႁဝ်းၼႆႉၵေႃႈဢမ်ႇမီး၊ ဢၼတ်ႉတ။ ပေႃးဢမ်ႇဢဝ်လွင်ႈပိူၼ်ႈမႃးသုၵ်ႉသၵ်ႉ၊ ဢမ်ႇဢဝ်လွင်ႈပိူၼ်ႈမႃးဝူၼ်ႉၼိၸ်ႉၸၵ်ႉၼႆၸိုင်၊ ဢမ်ႇဢဝ်လွင်ႈၶဝ်မႃးဝူၼ်ႉၼိၸ်ႉၸၵ်ႉ၊ ဢမ်ႇဢဝ်လွင်ႈႁဝ်းမႃးဝူၼ်ႉၼိၸ်ႉၸၵ်ႉ၊ ဢမ်ႇဢဝ်လွင်ႈတူဝ်ၸဝ်ႈၵဝ်ႇ မႃးၼိၸ်ႉၸၵ်ႉတူဝ်ၸဝ်ႈၵဝ်ႇၶိုၼ်းၼႆ မၼ်းၵတ်းယဵၼ် မၼ်းဢမ်ႇမီးသင်ယဝ်ႉၼႃႇ ၼႂ်းလူၵ်ႈလေႃးၵၼႆႉ။ ဝႆႉၸႂ်ဝႃႈ မၼ်းပဝ်ႇၵႂႃႇသဵင်ႈသဵင်ႈ၊ ဢမ်ႇမီးလွၼ်ႉမီးၵႅၼ်ႇသင်၊ ဢမ်ႇမီးတီႈယုပ်ႈတီႈၵမ်သင်၊ ဢမ်ႇယူႇထႃႇဝရမၼ်ႈၵိုမ်းလႆႈ။ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ။ မိူၼ်ၼင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ တူဝ်လႄႈၸႂ်ၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်း။ ၼႃႇမရူႇပင်ႇ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း။ ၶယထေႇၼ ၶယထေႇၼ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇလႆႈပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ ႁွင်ႉဝႃႈ ၶယထေႇၼ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်မၼ်ႈၵိုမ်းၼႆႉ မီးဢေႃႈ၊ မီးဢေႃႈ၊ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ၊ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ပဵၼ်တုၵ်ႉၶ။ ၽယထေႇၼ ၽယထေႇၼ၊ ဢၼ်တုၵ်ႉၶလိူဝ်ဢၼ်ႁဝ်းလႆႈမႃးယုၵ်ႉၼၢမ်ႇၼႆႉ ဢမ်ႇမီးသင်ထႅင်ႈယဝ်ႉဝႃႈ၊ တုၵ်ႉၶတီႈသုတ်းယဝ်ႉဝႃႈၼႆ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးၶႂ်ႈထူပ်းၺႃး သုၶ သၼ်ႇတိသုၶၼႆႉၵေႃႈ မီးဢေႃႈ၊ ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ၊ တူဝ်လႄႈၸႂ်ၼႆႉ ဢမ်ႇမၼ်ႈဢမ်ႇၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢသႃႇရၵထေႇၼ၊ ဢသႃႇၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ။ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်မၼ်းမီးၵႅၼ်ႇမီးသၢၼ် မီးလွၼ်ႉမီးၵႅၼ်ႇမီးသၢၼ်ၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ၊ ပေႃးၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉၵေႃႈ ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈ ပဵၼ်ၼိၸ်ႉၸ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းမႃးၼင်ႈတြႃးယူႇၼႆႉၼႆၵေႃႈ ပဵၼ်ႁိုဝ် မီးႁိုဝ် မႃးႁိုဝ်ၼႆၵေႃႈ ႁႂ်ႈႁဝ်းၸူၼ်ႉၽႃႈဝၢင်း ႁတ်းႁတ်းႁၢၼ်ႁၢၼ် မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မႃးတီႈၶႃၵေႃႈ ၶႃၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈဢႅဝ်ၼႆႉၵေႃႈ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ။ မႃးတီႈတွင်ႉၵေႃႈ တွင်ႉၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈ၊ ၸဵပ်းဢမ်ႇၸႂ်ႈဝႃႈ တေမီးပဵၼ်သွၵ်ႇ၊ ၸဵပ်းဢမ်ႇၸႂ်ႈဝႃႈ တေမီးပဵၼ်ဝႃး၊ ၸဵပ်းဢမ်ႇၸႂ်ႈဝႃႈ မၼ်းတေမီးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ။ ၵေႃႈႁဵတ်းၸိူင်ႉၼႆ လႆႈၽိုၵ်းၸၢင်ႈတိုဝ်းၵမ်ၵႂႃႇ။ ပေႃးဢဝ်လၢႆးငၢႆႈမၼ်းဝႃႈတႄႉၵေႃႈ မၼ်းၵေႃႈဢမ်ႇမီးသင်ၼမ်ၼင်ႇၵဝ်ႇ။ ပေႃးၼင်ႈၼႆႉ ပေႃးမၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵေႃႈ ဢေႃႈ ဢမ်ႇၸႂ်ႈၵဝ်။ ပေႃးမၼ်းမႃးတီႈၶႃၵေႃႈ ဢမ်ႇၸႂ်ႈၶႃၵဝ်။ ၶႃၸဵပ်း ၶႃဢမ်ႇမီးၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၶိုၼ်ႈ ဢႅဝ်ဢမ်ႇမီးၶိုၼ်ႈ ၶိုၼ်ႈပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈဢမ်ႇမီးၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်တေပုတ်းတေၶၢတ်ႇလႃႇ ၸႂ်ဢမ်ႇမီး ဢၼ်တေပုတ်းတေၶၢတ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ဢမ်ႇမီး ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸဵပ်းၼႆႉပဵၼ်ၵဝ် ၸဵပ်းၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ႁဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ ထမ်းမီးႁၼ်ၼႆၵေႃႈ ႁႂ်ႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ၊ ထမ်းမၼ်းဝႃႈၼၼ်ႉ တြႃးမီးၼႆၵေႃႈ ႁဝ်းပေႃးႁၼ်၊ တြႃးၸႂ်ႈၼႆၵေႃႈ ႁဝ်းပေႃးႁူႉဢႃႈ။ တြႃးလႄႈထမ်းၼႆႉ မၼ်းပဵၼ်ဢၼ်လဵဝ်ၵၼ်ဢႃႈ။ ထမ်ႇမလႄႈတြႃးၼႆႉ ပဵၼ်ၶေႃႈလဵဝ်ၵၼ် ႁဝ်းပွင်ႇၸႅင်ႈဢၼ်လႂ်ၵေႃႈလီ။ ႁၼ်သင်လႃႇ ႁၼ်တုၵ်ႉၶ။ ထမ်းမီးႁၼ် ႁၼ်တုၵ်ႉၶ။ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း။ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ဢၼ်ၼႆႉပဵၼ်ႁဵတ်ႇၸဵပ်း ပဵၼ်ႁဵတ်ႇတုၵ်ႉၶ ပဵၼ်တူဝ်သမုတယသဵတ်ႈၸႃႇ။ သမ်ႉတေလႆႈဢဝ်ႁဵတ်ႇသုၶ ၵွၵ်းဢွၵ်ႇ ႁွင်ႉဝႃႈ မၵ်ႉၵသဵတ်ႈၸႃႇၼႃႇ။ မၵ်ႉၵသဵတ်ႈၸႃႇ ပဵၼ် ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၵေႃႈႁဵတ်းၸိူင်ႉၼႆၵေႃႈ တေတီႈ ထမ်းမီးႁၼ်ႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု ထမ်းၸႂ်ႁူႉႁူႉ ဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။